မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 7 မႂ်ႇ 5 ၶမ်ႈ ပီတႆး 2113 ၼီႈ၊ ပီၶရိတ်ႉ 2019 လိူၼ်ၸုၼ်ႇ ဝၼ်းထီႉ 7 ပဵၼ်ဝၼ်းသုၵ်းၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၸုမ်းပွင်ၵၢၼ်ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ႁူပ်ႉထူပ်း ပေႃႈမႄႈလုၵ်ႈႁဵၼ်း ၼႂ်းဝၼ်းပိုတ်ႇသွၼ်ႁဵၼ်း ပီ 2019-2020 တီႈငဝ်ႈၸိုင်ႈလွႆတႆးလႅင်း။ ဢိင်ပႃးတင်းၶၢဝ်ႇ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်း လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်းၼမ်ႉၶမ်း။ ဢိင်ပႃးတင်းၶၢဝ်ႇ သဵၼ်ႈမၢႆလုၵ်ႈႁဵၼ်း ဢွင်ႇပူၼ်ႉၸၼ်ႉ 10 ပီ 2019 တေပိုၼ်ဢွၵ်ႇ ဝၼ်းထီႉ 8 လိူၼ်ၸုၼ်ႇၼႆႉ ႁဝ်းၶႃႈတေမီးတင်း သၢမ်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၼႂ်းဝၼ်းထီႉ 6 လိူၼ်ၸုၼ်ႇ ပီ 2019 ယၢမ်းၵၢင်ၼႂ် 9 မူင်း ၸုမ်းပွင်ၵၢၼ်ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းပၢင်ႁူပ်ႉထူပ်း ပေႃႈမႄႈလုၵ်ႈႁဵၼ်း ၼႂ်းဝၼ်းပိုတ်ႇႁူင်းႁဵၼ်း ပီသွၼ်ႁဵၼ်း 2019-2020 မီးပေႃႈမႄႈလုၵ်ႈႁဵၼ်း လႄႈ လုၵ်ႈႁဵၼ်း ၶဝ်ႈႁူမ်ႈ 655 ၵေႃႉ ဝႃႈၼႆ။ ၽူႈၵွၼ်းႁူင်းႁဵၼ်းၸိူဝ်ႉၸၢတ်ႈၸၼ်ႉၵၢင် ၶူးၸၢႆးသုမၼႃႉ မွၵ်ႇလၢတ်ႈၶေႃႈၵႂၢမ်း ၵၢၼ်ၶိုၼ်ႈႁူင်းႁဵၼ်း လွင်ႈၵၢၼ်ပူၵ်းပွင်ႁႃလဵင်ႉတွင်ႉ လွင်ႈၶွတ်ႇၽွတ်ႈၸၼ်ႉလိၵ်ႈၼႂ်းႁူင်းႁဵၼ်း လွင်ႈပေႃႈမႄႈလုၵ်ႈႁဵၼ်း လမ်ႇလွင်ႈတေႃႇၼိူဝ်ၵၢၼ်ႁဵၼ်းသွၼ်လုၵ်ႈႁဵၼ်းၸိူင်ႉႁိုဝ်။ ဢိၵ်ႇပႃးတင်း ၽူႈမီးပုၼ်ႈၽွၼ်းၼႂ်းႁူင်းႁဵၼ်း လႆႈသပ်းလႅင်းၼႄ ၵဵဝ်ႇလူၺ်ႈၵၢၼ်သွၼ်ၵၢၼ်ႁဵၼ်း ပၵ်းပိူင်လုၵ်ႈႁဵၼ်း ပႃးၸဵမ်လွင်ႈပၼ်မၢၵ်ႉၶၼႅၼ်း လုၵ်ႈႁဵၼ်းတေႃႇၵေႃႉၸိူဝ်းၼႆႉ။ တၢင်တူဝ်ပေႃႈမႄႈလုၵ်ႈႁဵၼ်းၵေႃႉၼိုင်ႈ လႆႈပၼ်တၢင်းၶဝ်ႈၸႂ် ၼႂ်းၵၢၼ်ႁူမ်ႈႁွမ်းပူၵ်းပွင်လုၵ်ႈဢွၼ်ႇႁဝ်းၼၼ်ႉ ပေႃႈမႄႈလုၵ်ႈႁဵၼ်း လႄႈ ၶူးသွၼ်တင်းသွင်ၽၢႆႇ ပဵၼ်တီႈလမ်ႇလွင်ႈတႄႉတႄႉလႄႈ ၼင်ႇႁိုဝ်လုၵ်ႈဢွၼ်ႇလုၵ်ႈႁဵၼ်းတေၵတ်ႉၶႅၼ်ႇၼၼ်ႉ တိုၼ်းယုမ်ႇယမ်ၼိူဝ်ၶူးသွၼ်လႄႈ ၶတ်းၸႂ်ပူၵ်းပွင်ၵၼ်ၵႂႃႇၼႆသေ ပၢင်ပိုတ်ႇပၢင်ႁူပ်ႉထူပ်း ပေႃႈမႄႈလုၵ်ႈႁဵၼ်း လႄႈ ဝၼ်းပိုတ်ႇႁူင်းႁဵၼ်း ပီ 2019-2020 ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ၸုတုမ်ငိုၼ်းတွင်း ၸွမ်းၼင်ႇပွင်ပဵၼ်လႆႈၽႂ်မၼ်းသေယဝ်ႉ သိုဝ်ႉၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 2 လိူၼ်မေႇ ပီ 2019 ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းၼမ်ႉၶမ်း ၸုတုမ်ငိုၼ်းတွင်း ၸွမ်းၼင်ႇပွင်ပဵၼ်လႆႈသေယဝ်ႉ သိုဝ်ႉထူဝ်ႇၼဝ်ႈၶူဝ်ႈ 220 ၵွၵ်း၊ ထူဝ်ႇၼဝ်ႈၶႄႇ 60 ၵွၵ်း လႄႈ ၶဝ်ႈသွႆးႁႅင်ႈ ႁူၵ်းတိူၵ်ႈ။ မိူဝ်ႈဝၼ်းထီႉ 5 လိူၼ်မေႇ ပီ 2019 သမ်ႉ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းမူႇၸေႊ ၸွႆႈထႅမ်ငိုၼ်း 500 ယွၼ်ႇ ဢိၵ်ႇပႃးၶူဝ်းၶွင်ၸႂ်ႉလၢႆလၢႆလွင်ႈသေ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ တွၼ်ႈတႃႇပဵၼ်ႁႅင်းၸႂ် လွင်ႈၵမ်ႉၸွႆႈထႅမ် လႄႈ ၽၵ်းၵပ်းၶဝ်ႈၵေႃႉသိုၵ်းၶဝ် ဝႃႈၼင်ႇၼႆ။ မိူဝ်ႈပူၼ်ႉမႃး ဝၼ်းထီႉ 29 လိူၼ်မေႇ ပီ 2019 ၼၼ်ႉၵေႃႈ ၸုမ်းထဝ်ႈၸွႆႈၸိူဝ်ႉၸၢတ်ႈ ထုင်ႉမၢဝ်း ႁူၵ်းၵေႃႉ မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ၸုတုမ်ငိုၼ်းတွင်း 360,000 ပျႃးသေ သိုဝ်ႉၶွင်ၵိၼ်ယမ်ႉ လႄႈ ၶူဝ်းၶွင်ၸႂ်ႉတိုဝ်း ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၵႂႃႇမိူၼ်ၵၼ်ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ၸုၼ်ႇ ပီ 2019 ၼႆႉ ငဝ်ႈၵုမ်းၵမ်ၽၢႆႇထတ်းလိၵ်ႈမိူင်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ ပေႃးထိုင်မႃးဝၼ်းထီႉ 8 လိူၼ်ၸုၼ်ႇ ပီ 2019 မိူဝ်ႈၽုၵ်ႈ ယၢမ်းၵၢင်ၼႂ် 6 မူင်း တေပိုၼ်ဢွၵ်ႇသဵၼ်ႈမၢႆလုၵ်ႈႁဵၼ်း ဢွင်ႇပူၼ်ႉပၢင်တွပ်ႇလိၵ်ႈၸၼ်ႉ 10 ၼႂ်းပီ 2019 ၼႆႉ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢူးမဵဝ်းၺုၼ်ႉ ၽူႈၸီႉသင်ႇငဝ်ႈၵုမ်းၵမ်ၽၢႆႇထတ်းလိၵ်ႈမိူင်းမၢၼ်ႈ လၢတ်ႈဝႃႈ သဵၼ်ႈမၢႆလုၵ်ႈႁဵၼ်း ဢွင်ႇပူၼ်ႉၸၼ်ႉ 10 ၼႆႉ တေပိုၼ်ဢွၵ်ႇ မိူဝ်ႈၽုၵ်ႈ ဝၼ်းထီႉ 8 လိူၼ်ၸုၼ်ႇ ပီ 2019 ယၢမ်းၵၢင်ၼႂ် တေၼႄဝႆႉၸွမ်းဢွင်ႈတီႈထတ်းလိၵ်ႈႁူင်းႁဵၼ်း လႄႈ တီႈၼႃႈဝႅပ်ႉသၢႆႉ www.myanmarexam.org ၵေႃႈ ၶဝ်ႈတူၺ်းလႆႈယူႇ ဝႃႈၼႆ။ ပၢင်တွပ်ႇလိၵ်ႈၸၼ်ႉ 10 ၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 6 လိူၼ်မၢတ်ႉၶျ် ပီ 2019 တေႃႇထိုင်ဝၼ်းထီႉ 15 လိူၼ်မၢတ်ႉၶျ် ပီ 2019 သေ လုၵ်ႈႁဵၼ်းၶဝ်ႈတွပ်ႇလိၵ်ႈ တင်းမူတ်းမီး 851,570 ၵေႃႉၼႆ လႆႈႁၼ်ၼႂ်းၶၢဝ်ႇဝႅပ်ႉသၢႆႉ 11 ဢွၵ်ႇၶၢဝ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။